ၶႃႈ ၼႅတ်ႉၵေႃႈ ဢမ်ႇပေႃးၶႅမ်ႉၶႃႈၼေႃႈ ၼႅတ်ႉၵေႃႈ ဢမ်ႇပေႃးလီၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေမီးလၢႆႁူဝ်ၶေႃႈၶၢဝ်ႇသေ မႃးတွၼ်ႈတႅၼ်းၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေမီးလၢႆႁူဝ်ၶေႃႈၶၢဝ်ႇသေ မႃးတွၼ်ႈတႅၼ်းၶႆႈၼႄ ပီႈၼွင်ႉၵႂႃႇၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ပေႃးႁဝ်းၶႃႈမႃးတူၺ်းၸွမ်း ငဝ်းလၢႆးပိူင်ပဵၼ်ၼၼ်ႉၶႃႈၼေႃႈ ၸွမ်းငဝ်းလၢႆးပိူင်ပဵၼ် ၼႂ်းမိူင်းတႆးႁဝ်းၶႃႈၼၼ်ႉၼႆႉ ဢၼ်ပိူၼ်ႈဝႃႈ ဢၼ်ဢၢႆႈမၢၼ်ႈၼၼ်ႉ လၢတ်ႈတီႈမိူင်းထႆး တီႈမိူင်းၵွၵ်ႇ ၸိုင်ႈထႆးၼႆႉ မိူဝ်ႈမိၼ်းဢွင်ႇလၢႆႇ ၶဝ်ႈမႃးၼႂ်းမိူင်းထႆးၼၼ်ႉၶႃႈၼေႃႈ။ ဢၼ်ၶဝ်လၢတ်ႈဝႃႈ လတ်းၵလိင်ႇ လႄႈ လတ်းထႆး လတ်းသၢၼ် ဢၼ်ဝႃႈၼၼ်ႉ မၼ်းလၢတ်ႈၽိတ်းၶႃႈ။ ၵူၺ်းၵႃႈ မၼ်းလႆႈတွၵ်ႇၸိုဝ်ႈၸုမ်းမၼ်းၵူၺ်းၶႃႈၼႃႇ။ မၼ်းလႆႈတွၵ်ႇၸိုဝ်ႈၸုမ်းမၼ်းယဝ်ႉၵေႃႈ ဢၼ်ပီႈၼွင်ႉတႆးၶဝ် ၵမ်ႈၽွင်ႈၵေႃႈ ၸႂ်လမ် ဢမ်ႇၵႄႈၼႃႈၽၢၼ်ႉၸႂ်တီႈမၼ်းၼႆ သမ်ႉမီးပီႈၼွင်ႉတႆးၵေႃႉလႂ်ၶႃႈလႃႇ ႁတ်းဢွၵ်ႇမႃးလၢတ်ႈ လွင်ႈၶၢဝ်ႇတႄႉ လွင်ႈၶၢဝ်ႇမၢၼ်ႇမႅၼ်ႈ လွင်ႈဢၼ်မီးၸုမ်း ဢဝ်ႁူမ်ႇလူမ်ႈၵျႃႇၽႅၼ်ႉသေ ဢဝ်ငိုၼ်းၼၼ်ႉ ၵႂႃႇသူင်ႇ ၵႂႃႇသၢင်ႈၶွၼ်ႇပၼ် ဢၢႆႈမိၼ်းဢွင်ႇလၢႆႇ ဢၼ်ဝႃႈၼၼ်ႉ မီးၵေႃႉလႂ်ၶႃႈလႃႇ တႆးႁဝ်းၶႃႈၼႆႉ။ ဢၼ်ၼၼ်ႉ ဢမ်ႇၸႂ်ႈဝႃႈ ၵဝ်ၶႃႈၶဝ်ႈၶၢင်ႈဢၢႆႈမၢၼ်ႈ ပဵၼ်ၸႂ်ဢၢႆႈမၢၼ်ႈၼၼ်ႉ ဢမ်ႇၸႂ်ႈၶႃႈၼႃႇ။ ၵူၺ်းၵႃႈ မၼ်းပဵၼ်လွင်ႈတႄႉၶႃႈ။ ဢၼ်ၼႆႉ ဢၼ်တီႈမၼ်းလၢတ်ႈဝႃႈ လတ်းသၢၼ် ဢၼ်ဝႃႈၼႆႉ မၼ်းပဵၼ်ၼႂ်းမိူင်းတႆးတင်းမူတ်းၶႃႈ။ မၼ်းမီးလၢႆမူႇလၢႆၸုမ်းၶႃႈလႃႇ ၼႂ်းမိူင်းတႆးႁဝ်းၶႃႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ဢၼ်လွတ်ႈၼၼ်ႉ တေမီးၸုမ်း RCSS ၼႆ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးၵေႃႈ တိုၼ်းႁူႉႁၼ်ၸွမ်းယူႇယဝ်ႉၶႃႈ လွင်ႈၼႆႉ။ ပေႃးဝႃႈႁဝ်းႁူႉႁၼ်ၸွမ်းယဝ်ႉၼႆ ၵမ်းၼႆႉ ပိူၼ်ႈဢဝ်ၸုမ်းၵျႃႇၽႅၼ်ႉၼႆႉ ၵႂႃႇပွႆႇသႂ်ႇၼႆ ပိူၼ်ႈၶႂ်ႈႁဵတ်းသင်လႃႇၼႆ ၸွင်ႇပီႈၼွင်ႉၶဝ်ပွင်ႇၸႂ်ၶႃႈ။ ပိူၼ်ႈၶႂ်ႈဢဝ်ဝႃႉၼၼ်ႉ ၶဝ်ႈမႃးပၵ်း ပၵ်း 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 တီႈၶဝ် ၼႂ်းဝၼ်းမိူဝ်ႈၼႆႉ။ ဢၼ်ပိူၼ်ႈဢဝ်ၸုမ်းၵျႃႇၽႅၼ်ႉမႃးပွႆႇဝႆႉပၼ် ၸုမ်းပျီႇသူႉၸိတ်ႉၵေႃႈလီ ၸုမ်းသိုၵ်းၶူဝ်းၶဵဝ်ႁဝ်းၶႃႈၵေႃႈလီ ၼႂ်းဝၼ်းမိူဝ်ႈၼႆႉ သိုၵ်းမၢၼ်ႈတင်းသိုၵ်းဝႃႉ ႁူမ်ႈၵၼ်သေ တႃႇတေၽႅၼ်ၵၢၼ်မီးၵၢၼ် ၽႅၼ်ၵၢၼ်သိုၵ်း တႃႇတေၽဵဝ်ႈပႅတ်ႈသိုၵ်းတႆး ဢၼ်ပဵၼ်ၸုမ်းၶူဝ်းၶဵဝ်လႄႈသင် ၸုမ်းပျီႇသူႉၸိတ်ႉလႄႈသင် ၼႂ်းဝၼ်းမိူဝ်ႈၼႆႉ ပိူၼ်ႈႁူမ်ႈမိုဝ်းၵၼ်ႁေ လူင်းမိုဝ်းႁဵတ်းယဝ်ႉၶႃႈ။ ၵူၺ်းၵႃႈ ဢၼ်ပိူၼ်ႈလူင်းမိုဝ်းႁဵတ်းၼၼ်ႉ ပိူၼ်ႈႁဵတ်းသင်လႄႈ ပိူၼ်ႈႁဵတ်းလႃႇၼႆ ပိူၼ်ႈႁႃလွၵ်းလၢႆးပၢႆးမၢၵ်ႈမီးလႄႈ ပိူၼ်ႈၶႂ်ႈဢဝ်ၵူၼ်းပိူၼ်ႈမႃးပၵ်းၵႂႃႇဝႆႉ ႁႂ်ႈမၼ်းပေႃးတဵမ်ၵႂႃႇသဵင်ႈၵူႈတီႈလႄႈ တႃႇတေၵႅတ်ႇၶႄသဵၼ်ႈတၢင်း ဢၼ်ၵၢၼ်သိုၵ်းတႆးႁဝ်းၶႃႈ တေၽိူမ်ႉထႅမ်ႁႅင်းၶိုၼ်ႈပွတ်းၵၢင် ၽိူမ်ႉၼႃႇ ၽိူမ်ႉထႅမ်ႁႅင်းၶိုၼ်ႈပွတ်းၵၢင်ပွတ်းႁွင်ႇၼၼ်ႉၼႆႉ ပိူၼ်ႈဢၢၼ်းႁဵတ်းၸိူင်ႉၼႆၵူၺ်း။ ဢၼ်ပိူၼ်ႈဢဝ်ၸုမ်းၵျႃႇၽႅၼ်ႉမႃးပွႆႇ ပဵၼ်လွၵ်းလၢႆးႁႃငိုၼ်း ၸုမ်းၶူဝ်းၶဵဝ်လႄႈ ၸုမ်းပျီႇသူႉၸိတ်ႉႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁႃလွၵ်းလၢႆး တႃႇတေလႆႈမႃးငိုၼ်းတွင်း ဢၼ်ႁဝ်းပႆႇမွင်းမိူင်း ဢၼ်တေပဵၼ်မႃးတီႇမူဝ်ႇၶရေႇသီႇ ပဵၼ်မႃးတီႇမူဝ်ႇၶရေႇသီႇသေတႃႉ ဢမ်ႇၸႂ်ႈပုတ်ႉထၵေႃႈယဝ်ႉ ဢၼ်ပဵၼ်ၶွမ်ႇမိဝ်ႇၼိတ်ႉၵေႃႈယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးပိူၼ်ႈၸႂ်ႉလွၵ်းလၢႆးၽႅၼ်ၵၢၼ်ယၢၼ်သိုၵ်းမႃး ပေႃးၼႆၸိုင် ပိူၼ်ႈဢၢၼ်းတိုၵ်းၵႂႃႇသဵင်ႈၵူႈတီႈၶႃႈ ၵမ်းၼႆႉ။ ၵမ်းၼႆႉ သူၸဝ်ႈတေႁဵတ်းၸိူင်ႉႁိုဝ်ၶႃႈ။ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆး လႄႈ ၸုမ်းပျီႇသူႉၸိတ်ႉႁဝ်းၶႃႈ တေၵႂႃႇပိုင်ႈဢိင်မၢၼ်ႈၼႄႇ တေၸွႆႈထႅမ်မၢၼ်ႈၼႄႇ ၵႃႈသူၶႂ်ႈပိုင်ႈဢိင်ၶႃႈလႃႇ။ မၢၼ်ႈၼႆႉ တိုၼ်းပဵၼ်ၸႂ်ဝႃႉ တိုၼ်းၶဝ်ႈၶၢင်ႈဝႃႉၵမ်းသိုဝ်ႈၶႃႈၼႃႇ။ ပိူၼ်ႈၶဝ်ႈၶၢင်ႈၸုမ်းပျီႇသူႉၸိတ်ႉ ပိူၼ်ႈၶဝ်ႈၶၢင်ႈၸုမ်းၶူဝ်းၶဵဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်ပဵၼ်တႆးဢၼ်ဝႃႈၼၼ်ႉ ပိူၼ်ႈႁူႉသင်လႄႈ ပိူၼ်ႈႁဵတ်းသင်လႄႈ ပိူၼ်ႈႁူႉလႃႇ။ ပေႃးတႆးႁဝ်းၶႃႈၽွမ်ႉၵၼ်ၶႃႈၼႃႇ ပေႃးတႆးႁဝ်းၶႃႈၽွမ်ႉၵၼ်ၼႆႉ ႁႅင်းႁဝ်းၶႃႈတဵမ်မိူင်းၶႃႈ။ ၵူၺ်းၵႃႈ ဢၼ်ႁဝ်းၶႃႈႁဵတ်းႁႅင်းတဵမ်မိူင်းၼၼ်ႉ ဢမ်ႇလႆႈ။ ၵွပ်ႈပိူဝ်ႈဝႃႈ ႁဝ်းယုမ်ႇပိူၼ်ႈငၢႆႈ။ ပိူင်ပဵၼ်ဢၼ်ပိူၼ်ႈႁဵတ်းပၼ်ႁဝ်းၼႆႉ ႁဝ်းသမ်ႉဝႃႈ လွၵ်းလၢႆးလႆႈငိုၼ်းလီ။ ၵူၺ်းၵႃႈ ဝၢႆးလိုၼ်းမႃး ႁဝ်းတေၶီၸိူင်ႉႁိုဝ်ၼႆၼၼ်ႉ သူၸဝ်ႈလိုမ်းဝူၼ်ႉၵႃႈၼႆႉ လိုမ်းဝူၼ်ႉၵႃႈၼႆႉ။ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းဝူၼ်ႉတူၺ်းၶႃႈ လွင်ႈၼႆႉ။ ဢၼ်ၵဝ်ၶႃႈပဵၼ်ၽၵ်းၵႃႈၵူၼ်းမိူင်းႁေ ၶိုၼ်းမႃးဝူၼ်ႉ ၸတ်းထတ်းတူၺ်း ၼႂ်းၵၢၼ်လုၵ်ႉၽိုၼ်ႉတႆးႁဝ်းၶႃႈ မၼ်းထိုင်လႆႈၼႆႉ ဢမ်ႇၸႂ်ႈယွၼ်ႉၵူၼ်းမိူင်းၵမ်ႉထႅမ်ပၼ်ႁႅင်းၶႃႈ။ ယွၼ်ႉၵူၼ်းသိုၵ်းဢမ်ႇမေႃၶပ်းၶိုင်ၵၢၼ်သိုၵ်းလႄႈ ဢမ်ႇမေႃဢွၼ်ႁူဝ်ၵၢၼ်မိူင်းၵႃႈၼၼ်ႉၵူၺ်းၼႃႇ။ ပေႃးၶႃႈမႃးလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈ။ ပေႃးမႂ်းႁူႉပိူၼ်ႈတႃႇၼၼ်ႉၵေႃႈ မႃးဢွၼ်ႁူဝ်ထူဝ်းၼႃႈလႄႈ ဢၼ်ဝႃႈ ပေႃးၶႃႈလႄႈ ပေႃးသူၸဝ်ႈၸိူဝ်းၼၼ်ႉ ပေႃးၵူၼ်းလႅတ်းၵူၼ်းသႅဝ်း မီးမႃးထႅင်ႈတင်းၼမ်ၶဝ် ၼႃႇ ၵူၼ်းလႅတ်းၵူၼ်းသႅဝ်း မီးမႃးထႅင်ႈတင်းၼမ်ၶႃႈ။ ဢၼ်သူၸဝ်ႈႁဵတ်းဢမ်ႇလႆႈ ၵူၼ်းဢၼ်တေၶိုၼ်ႈမႃးတႅၼ်း ပုတ်ႈတႅၼ်းသူၼၼ်ႉ တိုၼ်းႁဵတ်းလႆႈ။ ၶႃႈႁဝ်းယုမ်ႇယမ်ႁူဝ်ပၢၵ်ႇတဵမ်ၶႃႈ။ ၵွပ်ႈသင်လႄႈ သူႁဵတ်းဢမ်ႇလႆႈလႃႇ။ မၼ်းၸူဝ်ႈဢသၢၵ်ႈသူလႄႈ တေသုတ်းသဵင်ႈဢသၢၵ်ႈသူၼၼ်ႉ ပႆႇမီးတၢင်းဢၼ်တႃႇတေၶိုပ်ႈၼႃႈ၊ ဢမ်ႇမီးတၢင်းတႃႇတေၶိုၼ်ႈယႂ်ႇႁိူဝ်ႈႁိူင်း၊ ဢမ်ႇမီးတၢင်းမၢၼ်ႈတေၽၢတ်ႇဢွၵ်ႇမိူင်းတႆး ဢမ်ႇမီးၶႃႈ။ ၸႃႉသူဢၼ်ဢမ်ႇမီးပၢႆးပိင်ႇၺႃႇ ဢၼ်ယိပ်းၵမ်မႃး တဵမ်မိူဝ်ႈပၢၼ်လႂ်ပၢၼ်လီ တဵမ်မိူဝ်ႈပၢၼ်လႂ်ပၢၼ်လီ တေႃႇထိုင်မႃးပၢၼ်သူ ပေႃးတေသုတ်းဢသၢၵ်ႈသဵင်ႈၵႂႃႇလၢႆလၢႆၼႆႉ မိူင်းတႆးၵတ်းယဵၼ်ႁႃႉ၊ မိူင်းတႆးၶိုၼ်ႈယႂ်ႇႁိူဝ်ႈႁိူင်းႁႃႉ၊ ၵူၼ်းမိူင်းၵတ်းယဵၼ်ႁႃႉ၊ ၵူၼ်းမိူင်းသိူဝ်းသႃႇႁႃႉၼႆ မၼ်းၵေႃႈယူႇတႂ်ႈတႃသူၸဝ်ႈတင်းမူတ်းၶႃႈၼႃႇ။ ဢၼ်လၢတ်ႈပႃးတႃႇၶႃႈႁဝ်းၸၢႆးဝၼ်းဝႃႈတႃႇသေႇၼၼ်ႉ ယူႇမိူင်းပိူၼ်ႈႁေ ဢႅပ်ႇဢႅပ်ႇၼၼ်ႉ မၼ်းမီးလၢႆးသင်ၸၢႆးဢိူဝ်ႈဝႃႈ မႂ်းဢမ်ႇဢဵတ်းလူပေႃႈမႄႈပီႈၼွင်ႉၸိူဝ်ႉၶိူဝ်းမႄႈ။ ၵဝ်ၶႃႈယူႇၼွၵ်ႈဝၢၼ်ႈၼွၵ်ႈမိူင်းသေ တမ်ႈတိုၵ်ႉတေမိူဝ်းဢဝ်ပီႈၼွင်ႉၸိူဝ်ႉၶိူဝ်းၵဝ်ၶႃႈၼၼ်ႉ ဝူၼ်ႉဝႃႈသူၸဝ်ႈပဵၼ်ၵူၼ်းလႅတ်းႁႃႉ၊ ဝူၼ်ႉဝႃႈသူၸဝ်ႈပဵၼ်ၵူၼ်းႁတ်းႁၢၼ်ႁႃႉ၊ ဝူၼ်ႉဝႃႈသူၸဝ်ႈၼၼ်ႉပဵၼ်ၵူၼ်းၵျႃႉၶႅၼ်ႇႁႃႉ။ ဢၼ်ၼႆႉၶိုၼ်းဝူၼ်ႉတူၺ်းတူဝ်ၸဝ်ႈၵဝ်ႇၵွၼ်ႇၶႃႈ။ ၸႃႉဢၼ်ယူႇၼႂ်းမိူင်းတႆးႁဝ်းၶႃႈ ပီႈၼွင်ႉၸိူဝ်ႉၶိူဝ်းၵဝ်ၶႃႈ ဢမ်ႇၶႂ်ႈပၼ်ၵဝ်ၶႃႈလၢတ်ႈၶၢဝ်ႇ။ ၵူၺ်းၵႃႈ ဢၼ်ၵဝ်ၶႃႈႁဵတ်းၶၢဝ်ႇၼႆႉ ဢမ်ႇၸႂ်ႈဝႃႈၵဝ်ၶႃႈၶႂ်ႈသႄႉ၊ ၵူၺ်းၵႃႈ လွင်ႈတႄႉဢၼ်သူဢမ်ႇႁပ်ႉလႆႈၼၼ်ႉၵူၺ်းၶႃႈၼႃႇ။ ပွႆႇဝၢင်းၶႃႈလႄႈ။ ၸႃႉဢၼ်ႁူဝ်ႁွၵ်ႇႁူဝ်သႃး ငႃးသွၼ်ၶဵဝ်ႈဝၢင်ႇ သႂ်ႇၶဵဝ်ႈတူႉၶဵဝ်ႈပွမ်ၸိူဝ်းၼၼ်ႉ ၵိုတ်းလိုဝ်ႈၶႃႈလႄႈ။ မိူဝ်းလဵင်ႉလုၵ်ႈလဵင်ႉလၢၼ်သူၵႃႈလႄႈ။ ပၼ်ႁႂ်ႈၵူၼ်းၼုမ်ႇ ဢၼ်ပဵၼ်ၼေႃႇတႅၼ်းၶိူဝ်း လႅတ်းသႅဝ်း ဢွင်ႇၵျွင်းဢွင်ႇပွႆး ၼွၵ်ႈမိူင်းမႃး ၶိုၼ်ႈပုတ်ႈတႅၼ်းတၢင်သူလႄႈ။ ဢမ်ႇဝႃႈၼႂ်းလူတ်ႉတေႃႇသၽႃး ဢမ်ႇဝႃႈၼႂ်းၵၢၼ်တပ်ႉသိုၵ်း ၼႂ်းၽႅၼ်ၵၢၼ်သိုၵ်း ဢမ်ႇဝႃႈသိုၵ်းႁွင်ႇသိုၵ်းၸၢၼ်း ဢၼ်ၼႆႉႁဝ်းၶိုၼ်းမႃးဝူၼ်ႉတူၺ်းၶႃႈ။ ပေႃးဝႃႈႁဝ်းဢမ်ႇမီးလွၵ်းလၢႆးပၢႆးပိင်ႇၺႃႇ မိူဝ်ႈဢၼ်ဢဝ်ငြိမ်းချမ်းရေးၸွမ်းပိူၼ်ႈၼႆႉ သမ်ႉဢမ်ႇႁဵတ်းၶႃႈၼႆႉ ႁူင်းႁဵၼ်းတႃႇၸိူဝ်ႉၸၢတ်ႈတႆးဢိူဝ်ႈ ႁူင်းႁဵၼ်းၸိူဝ်ႉၸၢတ်ႈတႆးဢိူဝ်ႈၼႆႉ ၼႂ်းၼႃႈတီႈဝၢၼ်ႈႁႆး ၼႂ်းၼႃႈတီႈၶူဝ်းၶဵဝ် SSPP ဢၼ်ဢဝ်ႁူမ်ႇလူမ်ႈ ဢၼ်ဢဝ်ငြိမ်းချမ်းရေးၸွမ်းမၢၼ်ႈ ငြိမ်းချမ်းရေးတင်းပျီႇသူႉၸိတ်ႉၼၼ်ႉ မၼ်းၵေႃႈဢမ်ႇပိူင်ႈၵၼ်ၶႃႈလူး။ မၼ်းၵေႃႈၶဝ်ႈဢွၵ်ႇၵၼ်လႆႈ ၵူၺ်းၵႃႈ မၼ်းဢမ်ႇလႆႈဝၢင်းၵွင်ႈၵၼ်ၼၼ်ႉၵူၺ်းၼႃႇ။ ဢဝ်ငြိမ်းချမ်းရေးဝႃႈၼၼ်ႉ ငြိမ်းချမ်းရေးၼႆႉ မၼ်းပဵၼ်ၵႂၢမ်းမၢၼ်ႈႁႃႉ ၵႂၢမ်းတႆး ၶႃႈဝူၼ်ႉလႆႈ တေပဵၼ်ၵႂၢမ်းမၢၼ်ႈၶႃႈၼႃႇ။ ပေႃးဝႃႈပဵၼ်ၵႂၢမ်းတႆးၵေႃႈ မိူၼ်ၸိူင်ႉၼင်ႇၶူဝ်းၶဵဝ်ၼႆႉ ယွမ်းႁဵတ်းၶီႈၶႃႈမၢၼ်ႈ လႆႈဢဝ်ငမ်းယဵၼ်တီႈမၢၼ်ႈ ဢမ်ႇဢၢၼ်းတိုၵ်းဢၢၼ်းယိုဝ်းမၢၼ်ႈ ဢၢၼ်းၵႂႃႇလွတ်ႈလွတ်ႈလႅဝ်းလႅဝ်း ပုၼ်ႈတႃႇၼႂ်းၼႃႈတီႈ တူဝ်ၸဝ်ႈၵဝ်ႇၵုမ်းၵမ်ၼၼ်ႉၵူၺ်း။ ယဝ်ႉၵေႃႈ ဢမ်ႇဢၢၼ်းၽၢတ်ႇဢွၵ်ႇ တႂ်ႈတိၼ်မၢၼ်ႈၼၼ်ႉ ၵမ်းသိုဝ်ႈၼႆႉ ၽႂ်တေထဵင်လႆႈၶႃႈလႃႇ။ ၶၢဝ်းတၢင်းၵေႃႇတင်ႈတပ်ႉသိုၵ်းမႃး 50 ပီပၢႆ၊ ၶၢဝ်းတၢင်းဢၼ်ႁဝ်းသုမ်းမိူင်းမႃး 70 ပီပၢႆ။ ပေႃးႁဝ်းမႃးတူၺ်းႁႅင်းတပ်ႉသိုၵ်းပိူၼ်ႈ မိူၼ်ၸိူင်ႉၼင်ႇသိုၵ်းဝႃႉ တင်ႈမႃးၶၢဝ်းတၢင်း 30 ပီပၢႆလႄႈ ႁဝ်းတင်ႈမႃး 50 ပီပၢႆၼႆႉ ၽႂ်လႂ်ၶိုၼ်ႈယႂ်ႇႁိူဝ်ႈႁိူင်း ယဝ်ႉၽႂ်လႂ်မီးပၢႆးပိင်ႇၺႃႇဢၼ်လႅတ်းသႅဝ်း လႄႈၽႂ်လႂ် တီႈဢၼ်ဝူၼ်ႉႁၼ်ၸိူဝ်ႉၸၢတ်ႈ လႄႈၵူၼ်းမိူင်းၶဝ် တေလႆႈမီးမိူင်းၸိူင်ႉၼင်ႇပိူၼ်ႈ။ ႁဝ်းမီးမိူင်းႁဝ်း ႁဝ်းမီးမိူင်းယဝ်ႉ ႁဝ်းသမ်ႉဢဝ်မိူင်းႁဝ်းၼၼ်ႉၶၢႆပၼ်ပိူၼ်ႈ ၸႃႉဢၼ်ပိူၼ်ႈဢမ်ႇမီးမိူင်း။ ၸႃႉၼႆႉ ဢွၵ်းဢေႃဝူၼ်ႉထိုင်ႁႃႉ ဢမ်ႇၼၼ် ဢွၵ်းဢေႃဢမ်ႇမီးပုၼ်ႈတႃႇတေဝူၼ်ႉယဝ်ႉၶႃႈၼႄႇ။ ၶႃႈႁဝ်းၶႂ်ႈထၢမ်ၶႃႈၸိူဝ်းၼႆႉ မၼ်းပဵၼ်လွင်ႈဢၼ်ၶွင်ႉၶမ်ၸႂ်ၶႃႈႁဝ်းၸၢႆးဝၼ်းမႃးတႃႇသေႇ။ ဢၼ်သူၸဝ်ႈလၢတ်ႈဝႃႈ ယူႇမိူင်းပိူၼ်ႈႁေ လၢတ်ႈဢဝ်ဢႅပ်ႇဢႅပ်ႇၼၼ်ႉ ဢီးလူပီႈၼွင်ႉၸိူဝ်ႉၶိူဝ်းမႂ်းႁႃႉၼႆ။ ပီႈၼွင်ႉၸိူဝ်ႉၶိူဝ်းၵဝ် ၵႂႃႇႁဵတ်းသင်သူၸဝ်ႈၶႃႈလႃႇ။ ဢၼ်ၼႆႉၵဝ်ၶႃႈၶႂ်ႈထၢမ်ထႅင်ႈဢိတ်းၶႃႈ။ ဢၼ်ၼႆႉသူၸဝ်ႈသမ်ႉဝူၼ်ႉဝႃႈ ဢေႃႈ သူၸဝ်ႈၼၼ်ႉပဵၼ်ၵူၼ်းဢၼ်ၵမ်ၵွင်ႈသေ ၵတ်ႉၶႅၼ်ႇၵေႃႉၼိုင်ႈၼၼ်ႉ ထၢမ်ၽဵဝ်ႈမူၺ်ႉပီႈၼွင်ႉၸိူဝ်ႉၶိူဝ်းပိူၼ်ႈယူႇတိၵ်းတိၵ်းၼၼ်ႉ ၵတ်ႉၶႅၼ်ႇတႄႉၶႃႈ။ မၢၼ်ႈပေႃးတဵမ်ပေႃးႁွပ်ႇႁူဝ်ႁဝ်း မၢၼ်ႈပေႃးတိၼ်တၢင်ႇႁူဝ်လႄႈ ႁဵတ်းၶေႃႈၸီႉသင်ႇႁဝ်းယူႇၵူႈဝၼ်းၼၼ်ႉ ဢမ်ႇႁတ်းတိုၵ်းၶႃႈလႃႇ၊ ဢမ်ႇႁတ်းယိုဝ်းၶႃႈလႃႇ။ သမ်ႉထၢမ်ၽဵဝ်ႈၵူၼ်းမိူင်း ၸိူဝ်ႉၶိူဝ်းၵူၼ်းမိူင်း ဢၼ်ဢမ်ႇမီးၵွင်ႈ ဢၼ်ဢမ်ႇမီးၵၢင်ႇ ဢၼ်ဢမ်ႇမီးၾႆး ဢၼ်ဢမ်ႇမီး ဢမ်ႇဢၢၼ်းပဵၼ်ၶဵၼ်တပ်ႉသိုၵ်းၼၼ်ႉ သမ်ႉထၢမ်ၽဵဝ်ႈယူႇတိၵ်းတိၵ်း။ ဢၼ်ၼႆႉၵေႃႈ ၶႃႈၶႂ်ႈထၢမ်ဢိတ်းၼိုင်ႈဝႃႈ ပၢႆးဝူၼ်ႉဢၼ်ၼႆႉ ဢဝ်တီႈလႂ်မႃးၶႃႈ။ ဝႃႈလႃႈၵေႃႈ ၸၵ်းဢဝ်ၶီႈတိၼ်ၼၼ်ႉ မႃးပႃႉဝႆႉၼိူဝ်ႁူဝ်ၸဝ်ႈၵဝ်ႇႁေ ဝူၼ်ႉလႆႈမႃးၶိုၼ်းၶႃႈႁႃႉ။ ဢၼ်ၼႆႉၶႃႈ။ ပေႃးဢၢၼ်းၵမ်ၵွင်ႈႁေ ပေႉၵိၼ်ၵူၼ်းမိူင်းၵူၺ်းတႄႉ ဢမ်ႇလူဝ်ႇႁဵတ်းၶႃႈသိုၵ်း ၼႃႇ ဢမ်ႇလူဝ်ႇႁဵတ်းၶႃႈ။ လူဝ်ႇသိုဝ်ႉၵွင်ႈႁေ ၵဝ်မီးၵွင်ႈၵဝ်ၵျႃႉ ၵဝ်မီးၵွင်ႈၵဝ်ၶႅၼ်ႇ ၵဝ်မီးၵွင်ႈၵဝ်မီးဢႃႇၼႃႇ ၵဝ်မီးၵွင်ႈၵဝ်ပဵၼ်ၶုၼ် ႁဵတ်းၼႆၵေႃႈပေႃးၶႃႈ။ ဢမ်ႇလူဝ်ႇလႆႈဝႃႈသိုၵ်းလူး ဢမ်ႇလူဝ်ႇလႆႈဢဝ်ၼႃႈတိူဝ်ႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈၶႃႈလူး ၼႃႇ။ ပေႃးႁဝ်းၶႃႈလၢတ်ႈဝႃႈ ဢဝ်ၼႃႈတိူဝ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ ၶေႃႈလၢတ်ႈဢၼ်ၼႆႉၵူၺ်း မၼ်းမီးလွင်ႈသင် လၢတ်ႈပူၼ်ႉဢွၵ်ႇၵႂႃႇပဵၼ်လူမ်း။ ပေႃးဢၼ်ၵဝ်ၶႃႈယူႇၼွၵ်ႈဝၢၼ်ႈၼွၵ်ႈမိူင်းၼႆႉ ႁဵတ်းလၢတ်ႈၵႂႃႇပေႃးၼႆ သူၸဝ်ႈသမ်ႉတေၵူဝ်သင်မၼ်းၶႃႈလႃႇ ပေႃးသူၸဝ်ႈဢမ်ႇလႆႈႁဵတ်းတႄႉ။ ၼႂ်းပိူင်ပဵၼ်ဢၼ်ၼႆႉ ႁဵတ်းၸွမ်းၶေႃႈၸီႉသင်ႇမၢၼ်ႈ ႁဵတ်းၸွမ်းၶေႃႈၸီႉသင်ႇဝႃႉ။ ဢၼ်မီးၵူၼ်းၼႂ်းၶူဝ်းၶဵဝ်လၢတ်ႈမႃးဝႃႈ ႁဵတ်းသင်မႄးမႆႉၵူၺ်း မႆႉပေႃးထိင်းဢမ်ႇလႆႈ။ ဢၼ်ၼႆႉမၼ်းပိူင်ႈၵၼ်ၶႃႈၼႃႇ။ တင်းမႄးႁဝ်းႁေ ၽႅၼ်ႇလိၼ်ၼၼ်ႉ မၼ်းပိူင်ႈၵၼ်ၽႃႉလႄႈလိၼ်ၶႃႈ။ ပေႃးၵဝ်ၶႃႈတေမႃးလၢတ်ႈၼႄၶႃႈၼႃႇ ယႃႇပေဝႃႈၵဝ်ၶႃႈသင်ႇသွၼ်သူၸဝ်ႈၶႃႈၼႃႇ။ ၼိုင်ႈ ၽႅၼ်ႇလိၼ်ၼႆႉ မၼ်းပဵၼ်ပူႇမွၼ်ႇၼၢႆးယႃႈႁဝ်းၶႃႈ ႁဵတ်းမႃးဝႆႉပၼ်တႃႇလုၵ်ႈလၢၼ်ၼေႃႇတႅၼ်းၶိူဝ်းႁဝ်းၶႃႈ။ ပိူၼ်ႈႁဵတ်းမႃးဝႆႉပၼ်တႃႇၵူၼ်းငိူဝ်ႈ ၸိူင်ႉၼင်ႇၼႂ်းၸုမ်းသူၼၼ်ႉၶၢႆၵိၼ် ၼႃႇ ပိူၼ်ႈႁဵတ်းမႃးဝႆႉပၼ်တႃႇၵူၼ်းငိူဝ်ႈ ၸိူင်ႉၼင်ႇသူၶၢႆၵိၼ်။ ႁဝ်းပဵၼ်ၸဝ်ႈၶွင်ၽႅၼ်ႇလိၼ် မိူင်းတႆးၼၼ်ႉပဵၼ်မိူင်းတႆး ဢၼ်ပဵၼ်ၽႅၼ်ႇလိၼ်ၼၼ်ႉ ပဵၼ်ၽႅၼ်ႇလိၼ်ၵူႈၵေႃႉ ဢမ်ႇဝႃႈတပ်ႉသိုၵ်း ဢမ်ႇဝႃႈၵူၼ်းမိူင်း ဢမ်ႇဝႃႈၵူၼ်းၸၢဝ်းၶိူဝ်းလႂ် ဢၼ်ယူႇၼိူဝ်ၽႅၼ်ႇလိၼ်ၼၼ်ႉ မၼ်းၽိတ်းၶႃႈ။ ၵူၺ်းၵႃႈ ဢၼ်ၽိတ်းၼၼ်ႉ ပဵၼ်ၵူၼ်းၸၼ်ႉတႅမ်ႇ ၵူၼ်းဢွၵ်းတိုၼ်ႈ ၵူၼ်းဢၼ်ၵႂႃႇႁႃဝၢင်းပိူၼ်ႈမဵဝ်းမဵဝ်း ၸိူင်ႉၼင်ႇသူၼၼ်ႉၵူၺ်း။ ၵႂႃႇၸႂ်ႉဢႃႇၼႃႇမိူၵ်ႈ ၵႂႃႇၸႂ်ႉဢႃႇၼႃႇတဵၵ်းတဵင်ပိူၼ်ႈ ၸိူင်ႉၼႆၵူၺ်း။ ပေႃးသူၵေႃႈႁဵတ်းၶူႈတီႈပွင်ႇမၼ်း ၶႃႈႁဝ်းတေလၢတ်ႈၼႄဢိတ်းၼိုင်ႈ။ ၼိုင်ႈ ဢၼ်သူဝႃႈ ၽႅၼ်ႇလိၼ်ၼၼ်ႉ သူၶၢႆၵိၼ်ယဝ်ႉ မိူၼ်ၸိူင်ႉၼင်ႇမိူင်းတႆးပွတ်းႁွင်ႇ တွင်ႇသူႁတ်းယဵပ်ႇၶဝ်ႈၵႂႃႇၶိုၼ်းၶႃႈ ဢမ်ႇႁတ်းယဵပ်ႇၶႃႈၼႆ။ မိူၼ်ၸိူင်ႉၼင်ႇဝႃႈ ၵဝ်ၶႃႈ ဢၼ်ဝႃႈ မေးမႂ်းၼမ်ႉပႆႇၵုမ်းထိင်းလႆႈ မေးၵဝ်ၶႃႈပၢႆႈၵႂႃႇ ၵဝ်ဢဝ်မေးမႂ်ႇၵေႃႈ မၼ်းၵေႃႈဢမ်ႇပိူင်ႈၵၼ်သင်ၼႃႇ။ ၶၼၢတ်ႈၵူၼ်းလူင်ၼႂ်းမုၵ်ႉၸုမ်း SSPP ဢႃႈ ၼိုင်ႈၵေႃႉၼႆႉ မီးမေးပဵၼ် 10 ၵေႃႉ ဢဝ်ဝၼ်းၼႆႉ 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 ပေႃးၵႂႃႇႁၼ်လုၵ်ႈယိင်းၼၢင်းသၢဝ်ပိူၼ်ႈႁၢင်ႈလီ ဢဝ်ငိုၼ်းတၢင်ႇၽိူၼ် ဢမ်ႇတူႈဢမ်ႇတၢၼ်ႇ လႄႈမၢၵ်ႇၵွင်ႈ တေဢဝ်ငိုၼ်းႁႃႉ တေဢဝ်မၢၵ်ႇၵွင်ႈ။ ဢႃႇၼႃႇၸိူဝ်းၼႆႉ ၵဝ်ၶႃႈၶႂ်ႈထၢမ်ဢိတ်းဝႃႈ မႂ်းဢဝ်ဢွၵ်းဢေႃတီႈလႂ်မႃးဝူၼ်ႉ၊ မႂ်းဢဝ်ဢွၵ်းဢေႃတီႈလႂ်မႃးၸဵၼ်းၸႃး ၼႆၼႆႉ ပေႃးၵဝ်လႆႈလၢတ်ႈၼႆ မၼ်းသိုဝ်ႈသႅပ်ႇ ၵဝ်ဢမ်ႇမီးတၢင်းၵူတ်ႉ၊ တၢင်းၵူတ်ႉၼႆႉ မၼ်းၼၢၼ်းထိုင်ၼႃႇ ၼႃႇ။ ၵဝ်ၶႂ်ႈႁႂ်ႈတၢင်းသိုဝ်ႈႁဵတ်းၼႆႉ သမ်ႉဝႃႈပဵၼ်ၵူၼ်းၵမ်ၵွင်ႈဝႃႈ ႁမ်ႉမႃးပၢၼ်းၽိတ်းတႆး ႁမ်ႉၶႂ်ႈမႃးႁႅမ်တၢႆတႆး။ ၸႃႉဢၼ်ပိူၼ်ႈပဵၼ်ၽူႈၶႂၢၵ်ႈမိူင်း ၽူႈယႃႉၽႅၼ်ႇလိၼ် ၶႂ်ႈဢဝ်ၽႅၼ်ႇလိၼ်မႄႈမိူင်းတႆး ၵႂႃႇပဵၼ်ၶွင်ၶဝ် မၢၼ်ႈတဝ်ၵဝ်း ယႃႉဢဝ်ဝၢၼ်ႈႁဝ်းပေႃးႁၢမ်း ဝၢၼ်ႈႁဝ်းပေႃးပဵၼ်ထိူၼ်ႇလဝ်ႈၵႂႃႇၼႆႉ ၵမ်ၵွင်ႈဝႆႉ ၸိမ်ႈၶေႃးတူဝ်ၸဝ်ႈၵဝ်ႇတၢႆႁႃႉ၊ ဢမ်ႇၼၼ်ၵေႃႈ ဢူမ်ပၢၵ်ႇၵွင်ႈၸဝ်ႈၵဝ်ႇႁေ ဢဝ်ၼိဝ်ႉတိၼ်ယဵပ်ႇ ၼဵၼ်ၵွင်ႈၼၼ်ႉတႄႉ ၶႃႈႁဝ်းဝူၼ်ႉဝႃႈ တေပဵၼ်ဢၼ်ၶိုၼ်ႈယႂ်ႇႁိူဝ်ႈႁိူင်း။ မိူဝ်ႈလႂ်မိူဝ်ႈမၼ်းတေတူၵ်းသုမ်းၵေႃႈ ဢမ်ႇလူဝ်ႇႁႂ်ႈဢဝ်ၸၢဝ်းၶိူဝ်းတႆးႁဝ်းၶႃႈၼႆႉ ၵႂႃႇတၢႆတႅၼ်းသူ ၵူၼ်းငိူဝ်ႈၸိူဝ်းၼႆႉထႅင်ႈလႃႈ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ ႁႂ်ႈတေၽိတ်းၸႂ်ၵေႃႈဝႃႈ ၵဝ်ၶႃႈမေႃပေႃႉမေႃလႃႇ။ ပေႃးၸိူင်ႉသူၼႆႉ တႃႇလီပိၼ်ႇၵၼ်တင်းဝူဝ်းတင်းၵႂၢႆးၶႃႈလႃႈ။ ဢဝ်ဝူဝ်းၵႂၢႆးၼၼ်ႉၵိၼ်ၶဝ်ႈ ဢဝ်သူၼၼ်ႉၵိၼ်ယိူဝ်ႈ။ ယႃႇပေမႃးလႃႇၵဝ်ၶႃႈထႅင်ႈ ၼႃႈ။ ၵႂၢမ်းဢၼ်လႃႇဢၼ်ဝႃႈၼႆႉ မၼ်းမီးတီႈမီးတၢင်းမၼ်းၶႃႈဢေႃႈ။ ၵူၺ်းၵႃႈ ပွတ်းႁွင်ႇႁဝ်းၶႃႈၼႆႉ တေဢဝ်သဵၼ်ႈဝီလႃးသဵဝ်ႈ ၵႂႃႇႁွတ်ႈထိုင်ၼမ်ႉၶမ်းၼႆႉ ၸိုဝ်ႈမၼ်းတႄႉမီးဢေႃႈ။ ၵူၺ်းၵႃႈ မီးဢႃႇၼႃႇ ၵမ်ၵွင်ႈႁႂ်ႈပႂ်ႉပေႉၵိၼ်ၵူၼ်းမိူင်းဝႆႉၼႃႇ။ ၵမ်ၵွင်ႈႁႂ်ႈပႂ်ႉပေႉၵိၼ်ၵူၼ်းမိူင်းဝႆႉၶႃႈ။ ဢမ်ႇမီးတႃႇၶိုၼ်ႈယႂ်ႇ ဢမ်ႇမီးတႃႇႁိူဝ်ႈႁိူင်း ၵူၼ်းမိူင်းဝႆႉၶႃႈၼႃႇ တုၵ်ႉၶ။ ဢၼ်ၼႆႉ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းဝူၼ်ႉတူၺ်းၶႃႈလႄႈ။ ၸွမ်းပိူင်ပဵၼ်ဢၼ်သူၸဝ်ႈႁဵတ်းၵၢၼ်သိုၵ်းမႃးၼႆႉ ပၢႆးတိုၵ်းသူတိုၵ်းမၢၼ်ႈ ႁႂ်ႈမၢၼ်ႈပေႃးလႆႈထွႆလႆႈၵွႆလႆႈတၢႆ ပဵၼ်ႁူဝ်ပၢၵ်ႇႁူဝ်ႁဵင်မႃးၼႆႉ မီးႁႃႉ မီး။ ၵူၺ်းၵႃႈ ဢၼ်ႁဝ်းတႆးတေႃႇတႆး ပႆႇပၢၵ်ႇၵွင်ႈၸူးၵၼ် တႄႇမိူဝ်ႈပီ 2015 တေႃႇထိုင်ပီ 2023 ၶဝ်ႈတူၼ်ႈပီ 2024 ၼႆႉ တႆးႁဝ်း လုၵ်ႈလၢၼ်တႆးႁဝ်း တၢႆၵႃႈႁိုဝ်လႃႇ။ ၵွပ်ႈပိူဝ်ႈဝႃႈ မီးၽူႈဢွၼ်ႁူဝ်ငိူဝ်ႈၸိူင်ႉၼႆလႄႈ ၸင်ႇလႆႈဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇတၢႆတႅၼ်းသိုၵ်းဝႃႉၶဝ် ၸွင်ႇၸႂ်ႈႁိုဝ်။ ပေႃးသူထၢမ် ၶႂ်ႈထၢမ်ဝႃႈ မႂ်းဢဝ်သၢၵ်ႈသေႇလၵ်းထၢၼ်ၵႃႈလႂ်မႃး ၵဝ်ၶႃႈမီးဢေႃႈ။ ဢၼ်သူၵဵပ်းလုၵ်ႈဢွၼ်ႇ မိူဝ်ႈပီ 2017 2016 17 ၼၼ်ႉၼႃႇ ဢၼ်ဢဝ်လုၵ်ႈဢွၼ်ႇၵႂႃႇ ႁွင်ႉႁွင်ႉႁႆႈႁႆႈ ဢၼ်ဢဝ်ၵႂႃႇသၢင်ႈၼီႈပၼ်ဝႃႉၼၼ်ႉ မိူဝ်ႈလဵဝ်ၼႆႉ ယႂ်ႇမႃးယဝ်ႉ။ ၶဝ်ဢမ်ႇလိုမ်းပေႃႈလိုမ်းမႄႈ။ ဢၼ်ၵူၼ်းသိုၵ်းဝႃႉ UWSA ၶဝ်ထၢႆႇလူင်းတဝ်ႇယိၼ်းႁေ ၶႃႈႁဝ်းၵႂႃႇၸၼ်ဢွၵ်ႇမႃးဝႆႉ။ ပေႃးသူၶႂ်ႈႁၼ် ထၢမ်ၵဝ်ၶႃႈမႃး သူၼ်ႇတူဝ်လႆႈၶႃႈ။ ၸိူဝ်းၼႆႉဢႃႈ ဢၼ်ဝႃႈ ၶၢႆၵိၼ်ၽႅၼ်ႇလိၼ် ၶၢႆၵိၼ်ၵူၼ်းမိူင်းတႆး။ ဢၼ်ၼႆႉ ပေႃးမႂ်းဢမ်ႇပႆႇႁူႉတီႈပွင်ႇၵၢၼ်မိူင်းၵၢၼ်သိုၵ်းၼၼ်ႉ ၼိုင်ႈ မဵဝ်းၵၢၼ်သိုၵ်းၼႆႉ ပိူၼ်ႈပႂ်ႉၵႅတ်ႇၶႄၵူၼ်းမိူင်းလႄႈၽႅၼ်ႇလိၼ် ၸႂ်ႈၼႃႇ။ သွင် ၸိူဝ်ႉၸၢတ်ႈလႄႈဝၢၼ်ႈမိူင်းၼႆႉ တေလႆႈဢဝ်သႃႇသၼႃႇလႄႈၽိင်ႈထုင်း ထိင်းၸွမ်းထႅင်ႈ။ ၵူၼ်းႁဵတ်းၵၢၼ်မိူင်း ဢၼ်ဝႃႈၼႆႉ ပေႃးဝႃႈႁဵတ်းၵၢၼ်မိူင်းလႄႈ ၵၢၼ်သိုၵ်းဢမ်ႇဢုပ်ႇဢူဝ်းၵၼ်လႆႈ မိူၼ်ၸိူင်ႉၼင်ႇ ပႃႇတီႇႁူဝ်သိူဝ်လႄႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆး ဢမ်ႇဢုပ်ႇၵၼ်လႆႈၶႃႈၼေႃႈ။ ၵွပ်ႈသင်လႄႈ ဢမ်ႇဢုပ်ႇၵၼ်လႆႈ၊ ၵမ်းလိုၼ်းသုတ်းမႃးၵေႃႈ ၵွႆၵူၺ်းၼႃႇ။ ၵွပ်ႈပိူဝ်ႈဢၼ်ၵွႆၼႆႉ ၵွပ်ႈသင်လႃႇ၊ ၵွပ်ႈပိူဝ်ႈဝႃႈ ႁဝ်း ၵူၼ်းႁဵတ်းၵၢၼ်မိူင်း ၵူၼ်းလူင်ၼႂ်းပႃႇတီႇၵၢၼ်မိူင်း လႄႈ ၵူၼ်းလူင်ၼႂ်းတပ်ႉသိုၵ်း ဢမ်ႇဢုပ်ႇၵၼ်လႆႈ။ ၵဝ်ၵေႃႈၵႄႈ မႂ်းၵေႃႈၶႅၼ်ႇ။ ၵေႃႉဢၼ်ပဵၼ်ပႃႇတီႇၵၢၼ်မိူင်းၼၼ်ႉ မၼ်းၵႂႃႇယွၼ်းၼႂ်းတီႈၼႂ်းလုတ်ႉတေႃႇသၽႃး တႃႇတေမႃးၸီႉသင်ႇ တႃႇတေမႃးလၢတ်ႈၼႄတပ်ႉသိုၵ်းႁဝ်း လူဝ်ႇလႆႈႁဵတ်းၸိူင်ႉၼႆၸိူင်ႉၼႆ။ ၶဝ်ဢမ်ႇႁဵတ်းၸွမ်းလူး ပႃႇတီႇမႂ်ႇသုင်ၸိုင်ႈတႆး။ ၶဝ်ဝႃႈၶဝ်မီးဢႃႇၼႃႇ ၶဝ်ဝႃႈၶဝ်မီးမၢၵ်ႇၵွင်ႈ ဢမ်ႇထွမ်ႇတီႈပႃႇတီႇႁူဝ်သိူဝ်ၶႃႈလူး။ ဢၼ်ၼႆႉၶႃႈယဝ်ႉ တီႈႁဝ်းတူၵ်းတႅမ်ႇ။ ပေႃးႁဝ်းတူၵ်းတႅမ်ႇမႃး သမ်ႉဝႃႈၼႄးၵူၼ်းမိူင်း ၶႂ်ႈၵမ်ႉထႅမ် ၼႄးၵူၼ်းမိူင်းပၢႆႈဢွၵ်ႇဝၢၼ်ႈဢွၵ်ႇမိူင်း ပေႃးႁႃၵိၼ်ယၢပ်ႇၵေႃႈ ၵႃႈလႆႈပၢႆႈ တေႁိုဝ်လႃႇ။ ႁဝ်းမီးလုၵ်ႈမီးလၢင်း ဢမ်ႇၸႂ်ႈဝႃႈ ဢၼ်ဢဝ်ၵႂႃႇႁဵတ်းသိုၵ်း ဢၼ်ဢဝ်ၵႂႃႇဢၢပ်ႈပၼ်သူ ၵႂႃႇၶၢႆၵိၼ်လူး။ ဢမ်ႇၸႂ်ႈဝႃႈ ဢဝ်ႁဵတ်းသိုၵ်းယဝ်ႉ ၵႂႃႇပႂ်ႉတိုၵ်းတႆးတေႃႇတႆး ၵႂႃႇတၢႆတႅၼ်းသူလူး။ ၽႂ်လႃႇတေဢမ်ႇပၢႆႈ တေယူႇႁၢင်ႈငိူဝ်ႈၼႆႉ။ ပေႃးပဵၼ်လုၵ်ႈသူသမ်ႉဝႃႈ ၵႂႃႇသူင်ႇႁဵၼ်းၵႃႈၼၼ်ႉ ၵႂႃႇသူင်ႇၶိုၼ်ႈၵျွင်းတီႈၼၼ်ႉ။ လုၵ်ႈလၢင်းၵၢင်တဝ်ႈပိူၼ်ႈလူး ပႆႇၽၢတ်ႇၼူမ်း ပေႃးၶႂ်ႈဢဝ်ၵႂႃႇယဝ်ႉ။ ဢၼ်ၼႆႉ ဝူၼ်ႉဢဝ်ၼႂ်းၸႂ်မႂ်းႁေ တင်းၸႂ်ပိူၼ်ႈၵႂႃႇပွင်ႇဢႃႈလႄႈ ပေႃးမီးဢွၵ်းဢေႃ ပေႃးဢမ်ႇမီးဢွၵ်းၵေႃႈ ၶႃႈဢမ်ႇၸၢင်ႈဝႃႈႁိုဝ်။ ထၢမ်ၽဵဝ်ႈၸိူဝ်ႉၶိူဝ်းၶဝ်ယူႇတႃႇသေႇ ယႃႇပေလၢတ်ႈထႅင်ႈၶႃႈၼႃႈ။ သၼ်ႇတႅမ်ႇၼႃႇ တၢင်ႉယၢၼ်းၼႆႉၵေႃႈ မီးဢဝ်သိုၵ်းၶူဝ်းၶဵဝ် မီးၵေႃႈ မီးဢႃႇၼႃႇယဝ်ႉၶႃႈၼႃႈ။ ဝၢၼ်ႈႁႆးၵေႃႈ ပဵၼ်ၸုမ်းၵျႃးၽႅၼ်ႉၵႂႃႇမူတ်းယဝ်ႉၶႃႈ။ မိူင်းသူႈၵေႃႈ မီးပဵၼ်မၢင်ပွတ်းမၢင်တွၼ်ႈၶႃႈ။ ၵေးသီးၼႆႉ ၶႅၼ်းၼမ်ၶႃႈ။ ၼႂ်းၸႄႈဝဵင်းၵေးသီး ၽၢႆႇဢွၵ်ႇၵေးသီးၼႆႉ ၶႅၼ်းၼမ်ၶႃႈၼႃႈ။ ယဝ်ႉၵေႃႈ လူင်းမႃးၼႂ်းၼႃႈတီႈ လူင်းမႃးၼႂ်းၼႃႈတီႈ တပ်ႉၸုမ်းၸဵတ်းၵႃလီႇၼႆႉၵေႃႈ ပေႇၸႂ်ၶႃႈ ၸုမ်းၵျႃးၽႅၼ်ႉၼႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ၸိူဝ်းၼႆႉ ၸွင်ႇမၼ်းလီၸၢၼ်ႈၶႃႈႁိုဝ်။ ပီႈၼွင်ႉတႆးႁဝ်းၶဝ် ဝူၼ်ႉဝႆႉလီလီၶႃႈလႄႈ လွင်ႈတၢင်းပိူင်ပဵၼ်ဢၼ်ၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇတူဝ်ႈမိူင်း တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 11 ၼၼ်ႉၶႃႈၼေႃႈ။ ဝၼ်းထီႉ 11 8 လိူၼ် ပီ 2026 ၶၢဝ်ႇတူဝ်ႈမိူင်းၼႆႉၶႃႈၼေႃႈ တႅမ်ႈတၢင်ႇဝႆႉ တီႈလၢႆးၶႃႈ တီႉၺွပ်းလႆႈၵူၼ်းမိူင်းၶႄႇ ဢၼ်ၶဝ်ႈမိူင်းဢမ်ႇတြႃး 34 ၵေႃႉ။ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇဝႃႈ တီႈႁိမ်းဝၢၼ်ႈသီႇသေႃး ၸႄႈဝဵင်းလၢႆးၶႃႈ ဝၢၼ်ႈသီႇသေႃးၼႆႉ ဝၢၼ်ႈသီႇသေႃးၼႆႉၶႃႈၼေႃႈ ၼႆႉ ဝၢၼ်ႈသီႇသေႃး ၸႄႈဝဵင်းလၢႆးၶႃႈ မိူင်းတႆးပွတ်းၸၢၼ်းၼၼ်ႉ လႆႈတီႉၺွပ်းၵူၼ်းၸၢႆးမိူင်းၶႄႇ 34 ၵေႃႉ ဢၼ်ၶဝ်ႈမိူင်းဢမ်ႇတြႃးသေ ႁဵတ်းၵၢၼ်လွၵ်ႇၵိၼ်ငိုၼ်း ၼိူဝ်ဢွၼ်ႊလၢႆႊ ၵျႃးၽႅၼ်ႉၼၼ်ႉၼႃႇ ႁူမ်ႈပႃးတင်းၶိူင်ႈၸႂ်ႉတိုဝ်း ၼႂ်းၵၢၼ်ၶဝ် ဝႃႈၼႆ။ မိူဝ်ႈၼႂ်းဝၼ်းထီႉ 10 8 လိူၼ် ပီ 2026 ၸုမ်းသိုၵ်းမၢၼ်ႈ ၵႂႃႇသွၵ်ႈတဝ် ၵူတ်ႇထတ်းလႆႈ ယွၼ်းၼွမ်းၶႃႈ ၵႂႃႇၵူတ်ႇထတ်းလႄႈ လႆႈတီႉၺွပ်းၵူၼ်း မိူင်းၶႄႇ 17 ၵေႃႉ ပဵၼ်ပွၵ်ႈၵမ်းဢွၼ်တၢင်းသုတ်း တီႈတၢင်းၸဵင်ႇၸၢၼ်းဝၼ်းဢွၵ်ႇ ဝၢၼ်ႈၸီႇသေႃႉ ယၢၼ်ၵႆမွၵ်ႈ 2500 မီႇတႃႇ ၼၼ်ႉဝႃႈၼႆ။ ႁူမ်ႈပႃးသိမ်းလႆႈ လႅပ်ႉထွပ်ႉ 25 လုၵ်ႈ ထႅပ်ႉလႅတ်ႉ ၼႆၶႃႈၼေႃႈ။ ပေႃးပဵၼ်ၵႂၢမ်းထႆးၵေႃႈ 25 လုၵ်ႈ သတႃႇလိင်ႉ 10 ၸုမ်ႇ ၸၢၵ်ႈၾႆး ႁူၵ်းလုၵ်ႈ ဝၢႆႇၾၢႆႇ ႁူၵ်းဢၼ် ၸၢၵ်ႈပၼ်ႇၾႆး သွင်လုၵ်ႈ ႁူင်းၵၢၼ်ၸူဝ်ႈၵႅပ်ႉ လႄႈ တီႈယူႇၶဝ် ဝႃႈၼႆ။ လုၵ်ႉတီႈၼၼ်ႉသေ သိုပ်ႇသွၵ်ႈတဝ်လႄႈ တီႉၺွပ်းလႆႈထႅင်ႈ ၵူၼ်းမိူင်းၶႄႇ 11 ၵေႃႉ တီႈၸဵင်ႇၸၢၼ်းဝၼ်းဢွၵ်ႇ ဝၢၼ်ႈၸီႇသေႃႉ ယၢၼ်ၵႆမွၵ်ႈ 2000 မီႇတႃႇ လႄႈ ထႅင်ႈႁူၵ်းၵေႃႉ တီႈတၢင်းၸၢၼ်းဝၢၼ်ႈ ယၢၼ်ၵႆမွၵ်ႈ 1700 မီႇတႃႇသေ ႁူမ်ႈတင်းသဵင်ႈ တီႉၺွပ်းလႆႈ 34 ၵေႃႉ ဝႃႈၼႆ။ ၵူၼ်းၸိူဝ်းဢၼ်ၺႃးတီႉၺွပ်းၼႆႉ တေၵူတ်ႇထတ်းလွင်ႈတၢင်းပဵၼ်မႃးၸိူဝ်းၼၼ်ႉသေ တေဢဝ်တၢင်းၽိတ်းၵႂႃႇ ၸွမ်းၼင်ႇ မီးၽိင်ႈမိူင်းဢုပတေႇၼၼ်ႉ ဝႃႈၼႆ။ ဢၼ်ၼႆႉ မိူၼ်ၸိူင်ႉၼင်ႇ ၸွမ်းလႅၼ်လိၼ်ၸိူဝ်းၼႆႉၵေႃႈ ၺွပ်းလႆႈၶႃႈ။ ၵူၺ်းၵႃႈ ၺွပ်းလႆႈမိူဝ်ႈၼႆႉ မိူဝ်ႈၽုၵ်ႈၵေႃႈ ပွႆႇပၼ်ၶိုၼ်းယဝ်ႉ။ ၵွပ်ႈပိူဝ်ႈသင်လႄႈ မိူဝ်ႈၼႆႉ မိူဝ်ႈၽုၵ်ႈ ပွႆႇပၼ်ၶိုၼ်းလႃႇ။ ၵွပ်ႈပိူဝ်ႈဝႃႈ ၸုမ်းၶႄႇမေႃလႅၼ်ၼႆႉ ၶဝ်မီးပေႃႈလဵင်ႉဢၼ်ယူႇတၢင်းမိူင်းၶႄႇ လႄႈ ၼွၵ်ႈမိူင်းၼၼ်ႉ မီးငိုၼ်းလႄႈ ၸင်ႇလႆႈထုတ်ႇတူဝ်ဢဝ်ၶဝ်။ ပေႃးထုတ်ႇတူဝ်ဢဝ်ၶဝ် မိူၼ်ၸိူင်ႉၼင်ႇ ၸွမ်းလႅၼ်လိၼ်ထႆး ဢၼ်တေဢဝ်ၵႂႃႇၶင်ဝႆႉတီႈ ဝဵင်းတႃႈၶီႈလဵၵ်းၼၼ်ႉၵေႃႈ ၶွၵ်ႈမၼ်းပေႃးတဵမ်ၵႂႃႇသဵင်ႈ ဢမ်ႇမီးတီႈတေၶင်ယဝ်ႉလႄႈ ၸင်ႇလႆႈဢဝ်ငိုၼ်းၵႃႈထုတ်ႇတူဝ်ၸိူဝ်းၼၼ်ႉသေ ပွႆႇၵႂႃႇၶိုၼ်း။ ပွၵ်ႈၵမ်းၼႆႉ တီႈဢၼ်ၸႄႈဝဵင်းၵဵင်းတုင်ၼၼ်ႉၵေႃႈ ၺွပ်းလႆႈၶႃႈ 40 ၵေႃႉ။ ၵူၺ်းၵႃႈ ဢၼ်ၼၼ်ႉၵေႃႈ ပွႆႇပၼ်ၶိုၼ်းမူတ်းယဝ်ႉၶႃႈၼႃႇ။ ၺွပ်းလႆႈမိူဝ်ႈၼႆႉ မိူဝ်ႈၽုၵ်ႈၵေႃႈ ၶိုၼ်းပွႆႇပၼ်ၶိုၼ်း ၵွပ်ႈပိူဝ်ႈဝႃႈ ငိုၼ်းပိူၼ်ႈထိုင်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၶႃႈ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ၸိူင်ႉၼႆၼႆႉ မၼ်းယူႇတီႈတႆးႁဝ်းၶႃႈ ဢမ်ႇမေႃပွင်ႇၸႂ်ႁႃႉ ဢမ်ႇပဵၼ်ၶၢဝ်းယၢမ်းတိုဝ်ႉတၢင်းဢၼ်လီႁႃႉၼႆ ၶိုၼ်းဝူၼ်ႉတူၺ်းၶႃႈၼႃႈ။ ပေႃးၶႃႈမႃးတူၺ်းပိူင်ပဵၼ်ၸိူဝ်းၼႆႉၼႆၼၼ်ႉၼႆႉ မၼ်းပွင်ႇဝႃႈ SSPP ဢမ်ႇမီးၼမ်ႉၵတ်ႉတၢင်းၶႅၼ်ႇသင် တွၼ်ႈတႃႇၼႂ်းမိူင်းတႆး ဢမ်ႇမီးၼမ်ႉၵတ်ႉ တႃႇတေႁဵတ်းႁႂ်ႈတႆးၶိုၼ်ႈယႂ်ႇ ဢမ်ႇမီးၼမ်ႉၵတ်ႉ တႃႇတေတိုၵ်းသူၼ်းႁႂ်ႈၵူၼ်းမိူင်းပွင်ႇၸႂ် ဢၼ်ၼႆႉၶႃႈ SSPP တိုၼ်းမီးၶႃႈ လွင်ႈတၢင်းၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်လွင်ႈတၢင်းပိူင်ပဵၼ်မႃးၸိူဝ်းၼႆႉ မၼ်းပဵၼ်ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈၽူႈဢွၼ်ႁူဝ်ဢမ်ႇၸႂ်ႈတႆး လႄႈ ၵူၼ်းၸွမ်းလင် ဢၼ်ပဵၼ်တႆးၼၼ်ႉၵေႃႈ ၵႃႈလႆႈႁဵတ်းၸွမ်းၼင်ႇ ၸွမ်းၶေႃႈၸီႉသင်ႇ ၽူႈဢွၼ်ႁူဝ်ဢၼ်ဢမ်ႇၸႂ်ႈတႆးၼၼ်ႉၼႆႉ မၢင်ပွၵ်ႈၵေႃႈလီၸၢၼ်ႈ မၢင်ပွၵ်ႈၵေႃႈလီမိူဝ်ႇ ၼႂ်းၸၢတ်ႈပၢၼ် ဢၼ်ၸိုဝ်ႈတပ်ႉသိုၵ်းဝႃႈ SSPP ဢၼ်ဝႃႈၼႆႉၶႃႈၼႃႈ။ ပေႃးမၼ်းၶိုၼ်ႈယႂ်ႇၵေႃႈ မၼ်းႁိူဝ်ႈႁိူင်းမႃးႁိုင်ယဝ်ႉ။ ၵူၺ်းၵႃႈ ၵၢၼ်မိူင်းၵၢၼ်သိုၵ်း ဢၼ်တီႈ SSPP ၶဝ် ဢမ်ႇႁူႉဢမ်ႇႁၼ် လွင်ႈတၢင်းတႃႇတေၸၼ် ပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းလႄႈ ၵူၼ်းမိူင်း ႁဵတ်းၵိၼ်ငၢႆႈ ႁဵတ်းၵိၼ်လူမ်ၸႂ်ၼၼ်ႉ ဢမ်ႇႁူႉၸၵ်းတီႈပွင်ႇ ၸႃႉၵႂႃႇၸိူဝ်းၼႆႉ တေႁဵတ်းႁႂ်ႈတႆးႁဝ်း တူၵ်းတႅမ်ႇႁႃႉၶိုၼ်ႈယႂ်ႇၼႆ မၼ်းပွင်ႇဝႃႈ ၼႂ်းၸုမ်းသူၼၼ်ႉ ဢမ်ႇမီးၽွၼ်းလီ တိုဝ်ႉတၢင်းတႃႇတေလႆႈ ပဵၼ်မႃး ၸွမ်းၼင်ႇၶၢဝ်းယၢမ်း ဢၼ်ၵူၼ်းမိူင်းပႂ်ႉမုင်ႈမွင်းၼၼ်ႉ တႄႉယဝ်ႉ။ ဢေႃႈၶႃႈ မိူဝ်ႈၼႆႉ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈၼေႃႈ။